ၼႅတ်ႈၼႄတၢင်းဢဝ် သမ်ႉၶဝ်ပဵၼ်လုၵ်ႈမႄႈၵူၼ်း ၽၢၼ်သႃႇပႃႇ ႁဵတ်းၼႃႈလိၼ်ဢွၼ်သွၼ်း ၶူၼ်ၶေႃးယမ် မၢင်ၵမ်းမၢင်ၵမ်း ပီႈယိၼ်းၵွၼ်ႇၼေႃႈ။ သင်ပီႈမီးဝတ်ႉသင်ၼိုင်ႈၼေႃႈ ၼေႃႈမၼ်းၼႃႇ ထုၵ်ႇၶမ်ၵႃႈမိူင်းၵူၼ်း။ ၼွင်ႉတႄႉၸပ်းၶီႇလေႃႇလီႇလိင်ႇ ပဵၼ်ဝိၼ်ၵႂႃႇဢႃႇၵႃႇသ မွၵ်ႇယွင်ႈၵွင်ႈၵၢင်ႇ ဢထၢင်ႇပီႈ ႁဝ်းသမ်ႉမိူဝ်းလၵ်ႉလွမ်ႁၵ်ႉသူၼႆႉ ၵိုၵ်းဢၢပ်ႈၵိုင်ႇတၢၼ်ႇ မိူၼ်ၸိူင်ႉၸၢႆးပီႈတိုဝ်းဝႆႉ ၵုပ်ႉၵပ်းမႆႉလုၵ်ႈပိူၼ်ႈ။ တူၺ်းလႄႈၶမ်း သမ်ႉသဝ်းတိူၼ် တႅၵ်ႇသီႇမၢၼ်ႇ ငိုၼ်းဢၢၼ်ႇႁူဝ်လၢၼ်ႉ သိပ်းသႅၼ်။ ၼႆႉၼႆႉ ၼႆႉတႄႉ လႆႈဝႃႈၶဝ်ပဵၼ်ပၢၼ်ၸွၼ်ႇၼႃႇ လႆႈဝႃႈၶဝ်ပဵၼ်ပၢၼ်ဝၼ်းထူပ်းၺႃး ၼႆႉတႄႉ တၢၼ်ႇသွင်ႁႃႈပီလႄႈၼွင်ႉ ယင်းတမ်းႁူႉၸၵ်းၵၼ်ယဝ်ႉၼေႃႈ။ ၸၢႆးပီႈမီးဝူတ်ႈသင်ၵေႃႈ ၸိုင်ႁႂ်ႈပေႃးလႆႈၸဵဝ်း ၽၢႆႇတႅၼ်းၼီႈၶိုၼ်း တေပဵၼ်ထႅင်ႈ ပုၵ်ႈၼႆႉ ပီႈတေလၢတ်ႈၼႃႈၵႂႃႇ ဝႃႈတေႃႇမွၵ်ႇၼေႃႇပၢၼ် ၶူဝ်လိင်းဢႃႇၵိင်ႇဢွၼ်ႇ ပီႈဢမ်ႇထၢင်ႇ တေလႆႈပျေႃႇမူၼ်ႈၸွမ်း လိၵ်ႈၼၢင်းဢွၼ်ႇသၢဝ်လုၵ်ႈပွႆး။ ၵူၺ်းၵႃႈ သူပႂ်ႉၸဝ်ႈလုၵ်ႈၸဝ်ႈၵႃႈ ၶႃႈဝၢင်းပႅတ်ႈတၢင်းၸဝ်ႈ ၸဝ်ႈၸဝ်ႈၼႃႈ ၵေႃႈၶၢမ်ႇၼွင်ႉပီႈဝီႇလိုမ်း ပီႈၵၢမ်ႇၵႄႇ ၸွၼ်ႈလႆႈမႃးလႄႇလွမ်ယွၵ်ႇႁၼ်။ သင်ဝႃႈၸၢတ်ႈၼႆႉ ပီႈမႃးတုၵ်ႉၶၶၢၼ်ၸႂ် ပီႈၼႆႉဝၼ်းၼႃႈၵႃႈ ပဵၼ်မႃးထူပ်းၺႃး တီႈၼေႃႈလွင်ႈတုၵ်ႉၶ ယၢပ်ႇမႆႈဢမ်ႇမူၼ်ႈ ၸိၵ်းတူဝ်ၼမ်သႃႇ ၼႃႇၸႂ်တႄႉၶွင်ပိူဝ်ႈၸၢႆး ပီႈဢဝ်တႄႉသၼ်ႇထေႇ ၵိူတ်ႇတွၵ်ႇထုင်ႉမိူင်းလွႆ။ ဢွႆးယၢၼ်ဢေႃႈ ၽႂ်လႃႇ တေလႆႈၶွႆႈယွင်ႈဢၢမ်းမႃး တီႈၼေႃႈ ၸိူင်ႉႁဝ်းၼႆႉဢေႃႈ ၵူႈဝၼ်းၼႃႈ ၵူႈၶိုၼ်းၼႃႈ ႁူႉတိုၼ်းၼႃႈဝႃႈ သဝ်းဝႃႈ တီႈၸွမ်းမႃး တွင်ႉလွႆတပ်ႉမႃးယၢၼ်ၼႃႈ ၵူႈဝၼ်း တီႈၼေႃႈ တုၵ်ႉၶေႃးမႆႈပၼ် ၵူႈဝၼ်း ႁူႉငိၼ်းသဵင် သဵင်တွင်ႉလေႃး ဢေႃႈဢိုဝ် ၼူၵ်ႉၵိုဝ်ႇ ဢွၼ်ႇမိၼ်ၽၢပ်ႇၸွမ်းမႃးၵွင်ႈ။ ဢွႆးယႃႇၼေႃႈ လွင်ႈမုင်ႈမွင်း ၸိူင်ႉႁိုဝ်ၼိုင်ႈၼႆၵေႃႈ ၸွၼ်ႈၵွမ်ႈပေႃႈလႄႈပီႈၼွင်ႉ ဢူႈဝႃႈ ပၢတ်ႇၵျႃႇပႃႇ ယူႇဢမ်ႇသႃႇသေၵေႃႈ သဝ်းဝႃႈ ႁူမ်ႈမႃးၽွႆႈ မႆႈႁုင်ၵၢင်မုင်ႈ တပ်ႉပႃႇၵေႃႈ လွမ်ပျေႃႇၸွမ်း ၼူၵ်ႉၸွမ်းၼူၼႆႉ။ ၼႆၼေႃႈ။ ဢေႃႈ ၽဝမိူင်းလွႆ ဢၼ်ဝႃႈၼႆႉ ႁူႉၵႃႈလႆႈ တုၵ်ႉၶယၢပ်ႇယၢပ်ႇၶၢၼ်ၸႂ်သေလႄႈ ႁဵတ်းၵိၼ်ႁႃၵိၼ်လဵင်ႉတွင်ႉ ၵူႈမိူဝ်ႈၵူႈဝၼ်း ၸိူင်ႉၼႆယူႇယဝ်ႉ။ ၸင်ႇဝႃႈပဵၼ်ၼႆယဝ်ႉၼေႃႈ ဢမဵဝ်းၵူၼ်းၽၢၼ် ၶၢၼ်ၸႂ်ၵွတ်ႇၼႃႈငိုၼ်း သဝ်းဝႃႈၸွမ်းမႃးတေႃႇဝိုၼ်းလူင်ၼႃႈ တုၵ်ႉၶၵႃႈႁိုဝ်ၵႃႈႁိုဝ်ၵေႃႈ ၵႃႈတေလႆႈႁႃၵိၼ်ၼႃႈ ၸွမ်းမႃးလွႆ ၵွႆပဵၼ်တၢင်းၶဵၼ်ၵိၼ် ၸႂ်ဝၼ်းၼႃႈၵႃႈ သုတ်းတီႈပဵၼ်မႃးယဝ်ႉ ၸၢႆးပီႈႁဝ်းၸၢင်ႈႁဵတ်းၼႃႈ ၸၢင်ႈႁႂ်ႈၼိုင်ႈဢွၵ်ႇၼႃႈၶႃႈ ၼႃႈၸႂ်တႄႉၼေႃႈ ၼေႃႈႁဝ်းယူႇသဝ်းထုင်ႉမိူင်းလွႆ။ ဢူၺ်းဢႃႈၼေႃႈ ၵွႆလႆႈႁဵတ်းၼႃး သႆႈၵိၼ်ၼႃးႁႆႈဢႃႈ မၢင်ပွၵ်ႈဢႃႈ ပႆလႆႈၽၼ်းၼႃး ၶႄၽိုၼ်းၼႃး ၵိုတ်းပွတ်း မၢတ်ႈတုမ်ႉယဝ်ႉသေလႄႈ ထၢမ်ဢႃႈ ၶဝ်မဵဝ်းၶဝ်ဝဵင်းဢႃႈ ယၵ်ႉယဵင်ႇဢႃႈ ပႃးတူၺ်းဢႃႈ ပိူၼ်ႈဢေႇၵေႃႈ ႁိုဝ်သမ်ႉၸူမ်းမႃး သိုဝ်ႉၸူမ်းမႃးလၢတ်ႈ ၶဝ်မၢတ်ႈၽိုၼ်း ပီတႆးဢႃႈ ၼွၵ်ႈႁဝ်း ပေႃးဢၢပ်ႈတၢမ်ၽႆး။ ၸင်ႇဝႃႈၼႆၼႄႇ ယူႇၵႃႈၵိၼ်ၼႃႈၵႃႈ ယူႇၵႃႈၵိၼ်ၼႃႈၵႃႈ မၢင်ပွၵ်ႈၵေႃႈ တုၵ်ႉၶၸွမ်းဢၼ်တေႃႇ တွင်ႇၵႃႈပႃႇလွႆလႃႇႁႃႉ ပႃႇႁွႆဢႃႈ တူၺ်းဢႃႈ ယႂ်ႇယုင်ႈဢႃႈ ပေႃးၸွမ်းမႃးတၢပ်ႈ မၼ်းဢၢပ်ႈႁဝ်းတီႈၼင်ႇ ၵွၼ်ႇလူင်ၼေႃႈ ႁႃၵေႃႉလႂ်ၵေႃႉလႂ်ၵေႃႈ ဢမ်ႇလႆႈမီးပီႈမီးၼွင်ႉ ၽႂ်ၵေႃႈပေႃး မဝ်ႇႁိုဝ်ၶဝ်မႃးၸႂ်။ ဢေႃႈ ဢမဵဝ်းၵူၼ်းၽၢၼ်ဝႃႈၼႆ ႁႃပီႈၼွင်ႉႁွင်ႉႁႃသေလႄႈ ၶဝ်ႈမႃးသူႇၸႂ်ဢၼ်ဝၼ်းၵေႃႈ ဢမ်ႇမီးတႄႉၼေႃႈ။ ဢူၺ်းဢႃႈၼေႃႈ ၵိၼ်ၼႃႈတုၵ်ႉမဝ်းယွၼ်ႇၼႃႈ ၸႂ်ၼႆႉမိူၼ်ယၢင်ႇဢႃႈ ၽႆးဢႃႈ မႆႈႁုမ်ႈဢႃႈ ၵူႈဝၼ်းၼႃႈၵူႈၶိုၼ်း ႁူႉတိုၼ်းဝႃႈ တေၸၢင်ႈႁဵတ်းၼႃႈ ၸိူင်ႉႁိုဝ်ၼိုင်ႈ ၸိုင်ႁႂ်ႈပေႃးမူၼ်ႈပေႃးပျေႃႇ ၸွၼ်ႈၵွမ်ႈပေႃးလႆႈသဝ်းယူႇသေႃး ၸွမ်းမႃးပဵမ်ႇႁၢဝ်လွႆ ဢၼ်ၼႆႉ ဢၼ်ၼႆႉၼေႃႈ။ ၸင်ႇဝႃႈၼႆၼႆႉ မၼ်းၸင်ႇပဵၼ်ၼႆယဝ်ႉၼေႃႈ၊ မၼ်းၸင်ႇပဵၼ်ၼႆယဝ်ႉၼေႃႈ။ ၵွပ်ႈပိူဝ်ႈၽဝပီႈႁဝ်း တူၵ်းမႃးမိူင်းလွႆၼႃႇ ပီႈၼေႃႈ တုၵ်ႉၶသုတ်းၼႃႇၵွႆဢႃႈ။ ယၢၵ်ႈတူၺ်းဢႃႈ ႁိူၼ်းၼႃႈယေး၊ ယၢၵ်ႈတူၺ်းႁိူၼ်းၼႃႈယေး၊ ၽႂ်တေႁိုဝ်တေၶႂ်ႈမႃးပွင်ဢႃႈၼေႃႈ။ ႁႃးလူဝ်ႇဢၢပ်ႈတီႈၺႃးၽေး ပဵၼ်ၸီႉတႄႉတူၺ်းၵေႃႈ ႁိူၼ်းတုၵ်ႉႁိူၼ်းယၢၵ်ႈယွၵ်ႇပွင်ႇ မဵဝ်းၸိူင်ႉႁိုဝ်ၵေႃႈ ၶွင်ပိူၼ်ႈၸၢႆးပီႈႁႃၶဝ် ငိုၼ်းၵေႃႈပႆဢွင်ႇ ႁဵတ်းသႂ်ႇသုၼ်ႁႂ်ႈၸွမ်းတပ်ႉတွင်ႉယႃ ပႃႇၵေႃႈၵႄႇၼႆၵေႃႈ ၸွၼ်ႈၵွမ်ႈပေႃးလႆႈဢဝ်လဵင်ႉႁဵဝ်ႈၸႂ်ၼေႃႈ။ ဢူၺ်းဢႃႈၼေႃႈ ပဵၼ်ၸိူင်ႉၼႆႁွႆး၊ ဢေႃႈၼေႃႈ ပဵၼ်ၸိူင်ႉၼႆႁွႆးဢွႆး၊ ပိူၼ်ႈမီး ပိူၼ်ႈမၢၵ်ႈ ပိူၼ်ႈမီး ပိူၼ်ႈပဵၼ်သထေးၼႆဢေႃႈ ၼေႃႈ၊ ပိူၼ်ႈႁိုဝ်ယၵ်ႉတူၺ်းၸႃႉႁဝ်း သဝ်းသႃႇသၢင်ႈပွတ်း တွင်ႉလွႆၵၢပ်ႈၵုင်းသၼ်း လႆႈတင်ႈ ယၢပ်ႇၽိုတ်ႇတုၵ်ႉၶၵႃႈႁိုဝ်ၼႆၵေႃႈ ပီႈၼွင်ႉသထေးၶဝ်ၵေႃႈ သမ်ႉမႃးလႄႇမႃးႁွၵ်ႈ ၵႃႈလႆႈပဵၼ်တၢင်းယၢပ်ႇၶၼ်ၸႂ်တႄႉ။ ဢေႃႈၼေႃႈ ဝၼ်းလႄႈၶိုၼ်း ဢေႃႈၼေႃႈ ဝၼ်းလႄႈၶိုၼ်း ႁူႉတိုၼ်းဢႃႈဝႃႈ ဢမ်ႇပျေႃႇ သေၵေႃႈသဝ်းဢႃႈ မႆႈသေႃး မွင်တႄႉမွင်ဝႃႈ မွင်လႆႈမီး ဢုၵ်ႉၸႃႇမၢၼ်ႇ ငိုၼ်းဢႃႈလႄႈၶမ်း ၼပ်ႉယူႇ ဢၼ်ၼႆႉ ဢၼ်ၼၼ်ႉၼေႃႈ။ ၸင်ႇဝႃႈၼႆၼႆႉ ပဵၼ်ႁိုဝ်ၵေႃႈ ၵႃႈတေလႆႈတိုဝ်ႉသဝ်း ၸွမ်းဢၼ်ၵုင်ႇပဝ်ႇလွႆႁိၼ်ယဝ်ႉ ပီႈၼႃႈ ၵိၼ်ဢႃႈၸွမ်း လွႆသၼ် တုၵ်ႉၶႁဵတ်းၵၢၼ်ဝၼ်းဝၼ်းၶိုၼ်းၶိုၼ်း ၵွပ်ႈပိူဝ်ႈႁႃငိုၼ်းၼၢၼ်းမၢၼ်ႈၼႃႇပီႈၼွင်ႉ။ ၵွပ်ႈပိူဝ်ႈၵိူတ်ႇမႃး ၶဝ်ပဵၼ်ၵူၼ်းမီး ၵူၼ်းႁဵတ်းၵိၼ်ဢႃႇၵၢၼ် ၸွမ်းလွႆၶီႇတၼုင်ႇမႃးဝႃႈ ႁဝ်းဝႃႈသဝ်းၵေႃႈ ၸွၼ်ႈၵွမ်ႈပေႃးလႆႈၼႄ ဝူတ်ႈၼႄၵၢမ်ႇ ဝူတ်ႈထုၵ်ႇၶၢမ်ႇၼႆၼေႃႈ တေၸၢင်ႈႁဵတ်းၸိူင်ႉႁိုဝ်ၼိုင်ႈ ၸွၼ်ႈပိုင်ႈၸိူဝ်းပိူၼ်ႈ ၵူၼ်းမၢၵ်ႈမီးပိၵ်ႉၸေး ၶိူင်ႈၼႆႉၵေႃႈ ၽွမ်ႉၸွမ်းၶဝ်ႈမႃးႁၼ်ၼေႃႈ။ တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း တၼ်းယွၼ်ႉမဝ်းၵူႈဝၼ်းဢႃႈၵူႈၶိုၼ်း လွင်ႈမဵဝ်းၸိူင်ႉႁိုဝ်ဝႃႈၼႆၵေႃႈ ၶွင်ပိူဝ်ႈပိုၼ်းပီႈတႆးၼွၵ်ႈႁဝ်း ထုၵ်ႇပဵၼ်မႃးယဝ်ႉပဵၼ်မႃး။ ၺႃးမႅၼ်ႈထူပ်းယဝ်ႉႁဝ်းၵေႃႈ တေလႆႈၶၢမ်ႇတၢမ်ႇ၊ ၺႃးမႅၼ်ႈထူပ်းယဝ်ႉႁဝ်းၵေႃႈ လူဝ်ႇၶၢမ်ႇ သဝ်းဢႃႇႁူၺ်ႇ သဝ်းႁူမ်ၸွမ်းႁူၺ်ႇၽူၺ်ႇ ၼႃႇၼႆယဝ်ႉ ၼႆယဝ်ႉၼေႃႈ။ ၵွင်ၵေႃႈဢမ်ႇႁၼ် ဝၼ်းတၢႆဢမ်ႇႁူႉ ၵူဝ်ငူင်ႇၵႃႈငႃႈ ပႃးၽိုၼ်ၶဝ်ႈၽၵ်းတူ ၵူဝ်ငူင်ႇၵႃႈငၢင်ႈ ယုၵ်ႉၽိူင်ႈတၢင်ႇ ၼိူဝ်ၵၢင်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉပဵၼ် ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ်မၼေႃးၵမ်ႇ တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်း ၵႄႈၵၢင်မၢၵ်ႇႁူဝ်ၸႂ်မၼေႃးၵမ်ႇ ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇယိၼ်းဢုပ်ႇဢူဝ်း ၸူဝ်းၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ပီႈၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ ထိုင်ၶိင်ႇၼႃႇလီႇၵွင် မွင်ယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းမႂ်ႇသုင် ထိုင်ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် တၢင်းႁူင်းပွႆႇသဵင် တၢင်းႁွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶဝ် PAN KAO ၶဝ် ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဝႆႉ ႁႂ်ႈပီႈၼွင်ႉတႆးႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶဝ် ၸဵမ်မၼ်း ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ ဢမ်ႇဝႃႈယူႇၼႂ်းလူၵ်ႈလေႃးၵုတ်ႉတရႃႇ တေပဵၼ်ၽွၼ်းလီၽွၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း ႁႂ်ႈႁဝ်းၶႃႈလႆႈပဵၼ်ၶူဝ်းငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႉ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆး သေႇရီႇၶွင်ပီႈၼွင်ႉတႆး ႁႂ်ႈလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ ပဵၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈ သိုပ်ႇသၢၼ်တိုဝ်ႉၵမ် ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၸိူဝ်းၸမ်ႉပႆႇလႆႈသျႄး မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶဝ်ႈၼႃႈလီၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ သဵင်ၼူၵ်ႉတွင်လေႃး ၶွင်မႄႈထဝ်ႈၼၢင်းၼၢင်း ပီႈၼွင်ႉႁဝ်းၶႃႈၼေႃႈ။ ၵုမ်ႇၵွပ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 23 ၼႂ်းလိူၼ်ႁူၺ်ႇထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူၺ်ႇၼႃႈပွၵ်ႈတေႃႇႁူးၶိူဝ်းတႆး ပိူၼ်ႈလႄႇၵၼ်ႁဵတ်းပွႆး ဢမင်ႇၵလႃႇမႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးဝၼ်းပုတ်ႉၶိူဝ်းတႆး ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ဢမ်ႇၸႂ်ႈၶေႃႈႁၢမ်ႈသေ ၵူၺ်းၼႃႇဝႃႈ ၼင်ႇႁိုဝ် ၵူၼ်းၼႂ်းမိူင်းၶူင်းၵၢင် တေဢမ်ႇလႆႈလူႉလႆႈသုမ်းပႅတ်ႈလၢႆ ၼင်ႇႁိုဝ် တၢင်းၵေႃႇတင်ႈပုၵ်းတင်ႈ တီႈပဵၼ်မင်ႇၵလႃႇ တႃႇႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ဢမ်ႇဝႃႈ ပိတ်ႉၸုပၼ်ႇလႄႈ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ် ႁဝ်းၶႃႈတေၶိုၼ်ႈယႂ်ႇတူဝ်ႈတွၼ်း ၼင်ႇႁိုဝ် ႁဝ်းၶႃႈတေဢမ်ႇႁူပ်ႉထူပ်းတၢင်းယုပ်ႈယွမ်း တေဢမ်ႇလႆႈတုၵ်ႉၶယၢပ်ႇၵိၼ်း ယိင်းလႄႈၸၢႆး ၸၢႆးလႄႈယိင်း ပိူၼ်ႈၵေႃႈလႄႇၵၼ် တၢင်းၵျၢင်ႉၵမ်လီ ၵိုၵ်းဝႆႉၸွမ်းပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈၼေႃႈ။ ပွၵ်ႈတေႃႇႁူး ပိူၼ်ႈလႄႇၵၼ်ႁဵတ်းလႃးလႃး မႃႇသႃႇ ပၢင်သွမ်းၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတေႃႇႁူးဝၼ်းပုတ်ႉ လႄႇၵၼ်ငိူင်ႉဝႄႈၼေႃႈ။ ပၢႆပေႃးမိူဝ်ႈၼႆႉဢေႃႈ တၢင်းတီႈဢမ်ႇလီတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈငိုၼ်းလႄႈၶမ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်းဝႆႉ မၼ်းတေယူႇၸွမ်းႁဝ်းမိူင်း ဢဝ်ငိုၼ်းလူင်းဢလၢင်းလွင်ႈလႂ် လႅၵ်ႈဝႆႉ မၼ်းၵေႃႈဢမ်ႇပဵၼ်ပုၼ်ႈၽွၼ်းလီ လီငိူင်ႉဝႄႈလွင်ႈၼႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵမ်းၵႂႃႇၶိတ်းတူၵ်းၽင်ႁိုၵ်းၽင်ႁူၺ်ႈ ၵမ်းၺႃးၽႃႉၽႃႉတၢႆဝႃႈ ၸႃႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၵမ်းၵေႃႈပဵၼ်ယေႃးၵႃႇၼၼ်ႉ ပဵၼ်ယေႃးၵႃႇၼႆႉ ၵမ်းၵေႃႈလူဝ်ႇသမ်ႉယႃႈယႃဝႃႈ ၵမ်းပဵၼ်ၼၼ်ပဵၼ်ၼႆ။ မီးဢၼ်ၼႆႉ သိုဝ်ႉဝူဝ်းပေႃႈဝူဝ်းမႄႈမႃးၵေႃႈ လုၵ်ႈၵေႃႈပေႃးဢမ်ႇၽႄႈႁေပွၵ်ႈၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ၽီၵိၼ်ဝူဝ်း လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉသိုဝ်ႉမႃးလဵင်ႉၼေႃႈ။ ပၢႆပေႃးမိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ပႆႇပဵၼ်ပုၼ်ႈၽွၼ်းလီၶႃႈ။ ၸႃႉၸိူဝ်းၼႆႉ လီငိူင်ႉဝႄႈ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ၼႂ်းဝၼ်းမိူဝ်ႈၼႆႉယဝ်ႉ ၵွပ်ႈပိူဝ်ႈ ဢႃႇၼႃႇၼမ်ႉတွၼ်းၽွၼ်းလီ ၶွင်လိူၼ် ဢႃႇၼႃႇၼမ်ႉတွၼ်းၽွၼ်းလီၶွင်လၢဝ် ဢႃႇၼႃႇၼမ်ႉတွၼ်းၽွၼ်းလီၶွင်လႅတ်ႇ လႅတ်ႇၵေႃႈမီးယူႇ 23 လိူၼ်ၵေႃႈမီးယူႇ 11 ၵေႃႈပွင်ႇဝႃႈပဵၼ်ပုၼ်ႈၽွၼ်းလီၼႃႇ။ ပၢႆပေႃး ၶိင်ႇၼႃႇလီၵေႃႈ မွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇၽႃႇ 23 ၸိုဝ်ႈဝႃႈ တေႇသၼ်ႇထိယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃးၵေႃႈယဝ်ႉ လွင်ႈၼႆႉၶႅမ်ႉၼႃႇၼေႃႈ။ ပၢႆပေႃးတႆႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ သူးတွင်းတိူင်ႇၶႃႈ တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းထဵၼ်းတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ၽုၵ်ႇသွမ်း လူဝ်ႇလူဝ်ႇ ဢဝ်မွၵ်ႇဢဝ်လူင်ၶႅမ်ႉၼႃႇ ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ် တေၸႃႉၽုၵ်ႇ တေၸႃႉသွမ်း မိူဝ်ႈလႂ်ၵေႃႈ ႁႂ်ႈမွၵ်ႇၵၢဝ်ႇ တေႃႇၸဝ်ႈတီႈၸဝ်ႈတၢင်းတႃႇသေႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး 16 လႅမ်ႈ ၼႂ်းတိုၵ်းၼႂ်းႁႆႈၼႂ်းလွၵ်း ႁဝ်းမီးငဝ်းမႆႉလူင် ႁဝ်းၵေႃႈမွၵ်ႇလၢတ်ႈတီႈငဝ်းမႆႉလူင်ၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းမီးၸဝ်ႈတီႈၸဝ်ႈတၢင်းၵေႃႈ မွၵ်ႇလၢတ်ႈတီႈၸဝ်ႈတီႈၸဝ်ႈတၢင်း၊ ဢမ်ႇမီးငဝ်းမႆႉယႂ်ႇမႆႉလူင် ဢမ်ႇမီးၸဝ်ႈတီႈၸဝ်ႈတၢင်း ႁဝ်းၵေႃႈပၵ်းလူင်းၼႂ်းၵၢင်ပၢင် တိုၵ်းလွၵ်း တိုၵ်းႁႆႈလွၵ်းၼႃး ၼႂ်းႁႆႈၼႂ်းသူၼ်ႁဝ်း 16 လႅမ်ႈ ၸမ်တေပၢတ်ႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇယဝ်ႉၼႄႇ ၵေႃႈတႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ပုၼ်ႈၽွၼ်းလီ တႃႇႁဝ်းၶႃႈမီးတၢင်းၵျၢမ်ႇမႃႇၶတ်းၸႂ် လူင်းဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၶႃႈတေလႆႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းတဵၼ်းႁွမ်ၸဝ်ႈၶုၼ်သိၵျႃး ၵႂႃႇပုၵ်ႈၸေႃႇမႃးၵူဝ်းၵႂႆႇယဝ်ႉ တီႈႁဝ်းတႆႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႇ ၶွင်မီးၵႃႇထႃႇ ၶွင်မီးဢၸရိယႃႇ လႆႈၸုၵ်းမုၼ်းပဝ်ႇၶႃႇထႃႇ သၢင်ႈၸႂ်ပၼ်ယဝ်ႉ ဢဝ်ၵူဝ်းၵႂႆႇဝႆႉတီႈသုင်ၶႃႈၼေႃႈ။ ပၢႆပေႃးမိူဝ်ႈၼႆႉ ပိူၼ်ႈႁွင်ႉဝႃႈပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈယဝ်ႉ။ တေလႆႈပေႉ တေလႆႈဢွင်ႇမႅင်ႇၵႂႃႇ ဝၼ်းတၢင်းမိူဝ်းၼႃႈ လႆႈလီၼႃႇၶႃႈ မိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ်ၵေႃႈ လႆႈလီၶႃႈ၊ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပၢႆဢမ်ႇပေႃး ၼႂ်းဝၼ်းမိူဝ်ႈၼႆႉ တေလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈၵၼ်ၵေႃႈ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 23 လိူၼ် 5 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ တႃႇႁဝ်းၶႃႈ တေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်း ဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ပုၵ်ႈၸေႃႇတဵၼ်း ႁွမ်ၸဝ်ႈၶုၼ်သိၵျႃး မႃးၵူဝ်းၵႆႇတႆႈ ပေႃးပဵၼ်တီႈၵၢၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႈၸေႃႇလႆႈတီႈၼၼ်ႈ ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ ပေႃးတေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ်၊ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်း မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼႆႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင် မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၸွမ်တွင်း တၢင်းလွႆတဝ်ႇ မီးႁဵတ်းတီႈၶႃႈဢေႃႈၼေႃႈ။ ဢၵူဝ်းၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃးတူင်ႇဝဵင်း ၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင်သႅင်ႇ တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃးပီႈၼွင်ႉဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ ပီႈၼွင်ႉႁဝ်းၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈၽႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတီႈ ဝၢၼ်ႈလၵ်း ထႆးမွၵ်ႇ ၸမ်ပေႇ တီႈမိူဝ်းတီႈဝၢၼ်ႈမွၵ်ႇ ၸမ်ပေႇ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႈၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ။ မီးမၢႆၽူင်း တွႆႇသၢႆမၢႆၽူင်းၶိုၼ်းၵၼ်ၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆၶမ်း ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းၵဵင်းလၢဝ် ပီႈၼွင်ႉမႄႈဢၢႆတႃႈတွၼ်း ပီႈၼွင်ႉဝဵင်းႁႅင် ပီႈၼွင်ႉတၢင်းမႄႈသူၺ် ဝဵင်းပႃႇပဝ်ႇ ပီမႃႉၶၢမ်ႇ မီးပီႁင်လၢႆလၢႆ ပေႃးၸေးလေး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵေႃႈၵိူတ်ႇပီပိူၼ်ႈႁွင်ႉဝႃႈပီမူ ဢမ်ႇၼၼ် မွင်တီႈမွင်တၢင်းႁွင်ႉဝႃႈပီၸၢင်ႉ ၵေႃႈၵိူတ်ႇပီငူးဢွၼ်ႇ ၵေႃႈၵိူတ်ႇပီလိင်း ၵေႃႈၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ယဝ်ႉၵေႃႈ ဢၢင်ႇၵႃႇလႄႈၸၼေႇ ၵၢၼ်းလႄႈသဝ် သဝ်လႄႈၵၢၼ်း ၵေႃႈယႃႇပေလႆႈထၢင်ႇလဵၵ်ႉၼေႃႈ။ မွင်ပွၵ်ႈႁဝ်းၵႂႃႇတႃႈပႆတၢင်း ၸွမ်းၵႃးပိူၼ်ႈ ပိူၼ်ႈမႃးၸူဝ်းႁဝ်းၵႂႃႇ ၵၢင်ၶမ်ႈၵၢင်ၶိုၼ်း ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈႁဝ်းလႆႈလူႉလႆႈသုမ်း ၵႂႃႇပွင်ဢလၢင်းပိူၼ်ႈ ၸႃႉၸိူဝ်းၼႆႉ မၼ်းတေႁဵတ်းႁႂ်ႈႁဝ်းလႆႈတူၵ်းတၢင်းယၢပ်ႇၵိၼ်းတၢင်းလူႉသုမ်းၼႆလႄႈ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်းမီးလိူၼ်မႂ်ႇ ၵေႃႈတေလႆႈမီးလိူၼ်မူၼ်း၊ မီးလိူၼ်လွင်ႈ ၵေႃႈတေလႆႈမီးလိူၼ်လပ်း။ ဢႃႇၼႃႇၶွင်လိူၼ် ဢႃႇၼႃႇၶွင်လၢဝ် တီႈယူႇၼိူဝ်ၵၢင်ႁၢဝ် ဢမ်ႇဝႃႈႁဝ်းတိုၵ်ႉပဵၼ်မၢဝ်ႇပဵၼ်သၢဝ် တိုၵ်ႉလဵၵ်ႉတိုၵ်ႉလႅင် ပဵၼ်ထိုင်မႄႈထဝ်ႈသႅင် ပေႃႈထဝ်ႈသူၺ်ႇ ၵေႃႈယဝ်ႉ မၼ်းမီးဢႃႇၼႃႇ ၼိူဝ်တၢင်းပဵၼ်ယူႇ ပၢၼ်ပဵၼ်ၵူၼ်းၼႂ်းလေႃးၵႃႉ။ ပေႃးၸိူင်ႉၼင်ႇၼၼ် ပဵၼ်ၽွၼ်းလီၽွၼ်းၵျႃႉ။ ပေႃးၽွင်းယၢမ်းလိူၼ်လွင်ႈမႃး ၶိူဝ်းတႆးႁဝ်းၼၼ်ႉ ပိူၼ်ႈလႄႇၵၼ်လွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ၶတ်းသေ သုၵ်ႈသူၺ်ႇလၢင်ႉပႅတ်ႈ ၼင်ႇႁိုဝ် ၵၢမ်ႇၸတႃႇဝႃႇသၼႃႇ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ တူဝ်ၸဝ်ႈၵဝ်ႇ တေမူတ်းတေသႂ် ၸႂ်တေၸႅတ်ႈၸၢင်ႇ တၢင်းလႅင်းပၢင်ႇ တႃႇႁဝ်းယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇႁဝ်းၶႃႈတေပွင်ႇၸႅင်ႈလႅင်း ၼႂ်းသိၼ် ၼႂ်းသမႃႇထိ ၼႂ်းပိင်ႇၺႃႇ။ ႁဝ်းၵူႈၵူၼ်းဝူၼ်ႉလႆႈ ႁဵတ်းလႆႈ ႁႃလႆႈ တီႈႁဝ်းၵူႈၵူၼ်းဝူၼ်ႉႁဵတ်းမႃးႁႃလႆႈ ဢမ်ႇမီးၽႂ်ၸွမ်းႁုပ်ႈၸွမ်းၶႆႈ ဢမ်ႇမီးၽႂ်ၸွမ်းၶႆႈၸွမ်းႁုပ်ႈသိမ်းဢဝ်ၶိုၼ်း ဢမ်ႇဝႃႈငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ၵႃႇယ ဝၸီႇ မၼေႃးၵမ်ႇ မူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈႁဝ်းလႆႈႁူပ်ႉထူပ်းၺႃး တၢင်းၵျူဝ်းၸႃးႁဝ်းၼၼ်ႉ ဢမ်ႇႁိုင်ၵိူင်းၼႂ်းမၢႆမီႈဝၢၼ်ႈမိူင်း ဢမ်ႇႁိုင်ၵိူင်း ဢမ်ႇပိူင်ႈၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး။ ႁဝ်းၵျူဝ်းၸႃးလွင်ႈလႂ်ပၢၼ်ပဵၼ်ၵူၼ်း လိူဝ်သေႁဝ်းၶႃႈလႆႈၵေႃႇတင်ႈပုၵ်းတင်ႈ ႁဵတ်းမႃးႁႃဝႆႉပၼ်လုၵ်ႈလၢင်းလုၵ်ႈလၢၼ်ယဝ်ႉ လုၵ်ႈလၢင်းလုၵ်ႈလၢၼ်မႃးသိုပ်ႇသၢၼ်တိုဝ်းၵမ်ၵႂႃႇ မၼ်းပဵၼ်ပုၼ်ႈၽွၼ်းလီၼႃႇ။ ၶိူဝ်းတႆးႁဝ်းၶႃႈ တၢင်းၵျၢင်ႉလီၵမ်လီၵေႃႈယဝ်ႉ တၢင်းႁဵတ်းဢၢင်ႈသၢင်ႈပွင် တၢင်းၶႅၼ်ႇလူင်ႉလႅၼ်ႇ လွင်ႈတၢင်းႁူႉတၢင်းမေႃ ၵူႈသမ်ႇၵူႈလွင်ႈၵေႃႈယဝ်ႉ ႁဝ်းၶႃႈမီးတၢင်းမၵ်းမၼ်ႈမၼ်ႈၵိုမ်းယူႇ ဢမ်ႇႁႂ်ႈႁိုင်ၵိူင်းၼႂ်းၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵျူဝ်းၸႃး ဢမ်ႇႁႂ်ႈႁဝ်းၶႃႈၼၼ်ႉ လႆႈၽိတ်းပိူင်ႈ ၵဵဝ်ႇလူၺ်ႈၵၢၼ်သႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းလေႃးၵၵမ်ႇၽႃႇ ၶႅမ်ႉလီၼႃႇၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းဢၼ်ဝႃႈၼၼ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ တၢင်းလီတၢင်းမျၢတ်ႈ ၵေႃႇတင်ႈပုၵ်းတင်ႈ ပုၵ်းၶိုၼ်ႈမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ။ တေၸႃႉဝၢၼ်ႇၵႃႈသွမ်ႈၼႃး ၵျူဝ်းၸႃးၽုၺ်ႇပၢင်လိၵ်ႈပၢင်တြႃး ၵျူဝ်းၸႃးတႃႇဝုၼ်ႇပုၼ်ႈၽွၼ်း တေႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႇလွင်ႈတိုင်ႈ လွင်ႈၵျွၵ်းလွင်ႈၵႃႈၵေႃႈယဝ်ႉ။ ၶိူဝ်းတႆးႁဝ်းၶႃႈ လိူၼ်လပ်း ၸိုဝ်ႈၵေႃႈလၢတ်ႈယူႇယဝ်ႉ လူလပ်း ဢီႈသင်ၵူႈသမ်ႇၵူႈလွင်ႈ တီႈႁဝ်းမီးတၢင်းၼႃႇလူဝ်ႇ တီႈပဵၼ်ဢၵုသူဝ်ႇဢပျၢတ်ႈ မိူဝ်ႈပူၼ်ႉမႃး ပီပူၼ်ႉမႃး လိူၼ်ပူၼ်ႉမႃး ဝူင်ႈပူၼ်ႉမႃး ဝၼ်းပူၼ်ႉမႃး ၶိင်ႇၼႃႇလီႇ ၵွင်းမွင်းယၢမ်းပူၼ်ႉမႃး တီႈႁဝ်းမီးတၢင်းၼႃႇလူဝ်ႇ ဢၵုသူဝ်ႇၵူႈသမ်ႇၵူႈလွင်ႈ ပိူၼ်ႈလႄႇၵၼ်လွႆး ပႅတ်ႇသုၵ်ႈ ပႅတ်ႇထူၺ်ႈ ပႅတ်ႇထုတ်ႇ ပႅတ်ႇထွၼ် ပႅတ်ႇၵၢမ်ႇ ၸတႃႇဝႃႇသၼႃႇၶွင်ၵူၼ်းႁဝ်း ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ၽူဝ်လႄႈမေး မေးလႄႈၽူဝ် လုၵ်ႈၽႃၽႄၵေႃႈယဝ်ႉ မၼ်းမိူၼ်ၵၼ် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ်လပ်းမႃး ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵျူဝ်ႇဢၼ်ၵျူဝ်ႇပိူဝ်ႈပႅတ်ႈ ၸုမ်ႇၽႂ်ၸုမ်ႇမၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၼႆႉ ဢၵုသူဝ်ႇမီးဢႃႇၼႃႇၼိူဝ် ၵုသူဝ်ႇၽွၼ်းလီပႃႇရမီႇ တီႈလႆႈႁဵတ်းဢၢင်ႈသၢင်ႈပွင်မႃး ၵူႈၸၢတ်ႈၵူႈပၢၼ်ၼႆလႄႈ ဢလူဝ်း မွင်ၵေႃႉပေႃးလႆႈလူႉႁၢႆတၢႆပႅတ်ႈၵၼ် ပေႃးလႆႈတူၵ်းတၢင်းယၢပ်ႇၵိၼ်း မွင်ၵေႃႉၵေႃႈတူၵ်းတၢင်းၶၢၼ်ၸႂ်ၸပ်းယေႃးၵႃႇၼႃႇ မွင်ၵေႃႉၵေႃႈလႆႈၵႂႃႇယူႇၼႂ်းထွင်ႇၼႂ်းၶွၵ်ႈ မွင်ၵေႃႉၵေႃႈႁဵတ်းႁႂ်ႈဢုၵ်ႉၸႃႇပိၵ်ႉၸေးပေႃႈမႄႈ ပေႃးလႆႈလူႉလႆႈသုမ်းၵႂႃႇ ပေႃႈမႄႈပေႃးလႆႈဢဝ်ဢုၵ်ႉၸႃႇပိၵ်ႉၸေး ၵႂႃႇထုတ်ႇၵႂႃႇထႆႇ ၸွမ်းထုတ်ႇၸွမ်းထႆႇ ၸွမ်းယေႃႇပၼ်လုၵ်ႈလၢင်းလုၵ်ႈလၢၼ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈထိုင်ၽွင်းယၢမ်း ဢၵုသူဝ်ႇဢပျၢတ်ႈမီးၼိူဝ်ဢႃႇၼႃႇ ၵုသူဝ်ႇၽွၼ်းလီပႃႇရမီႇႁဝ်းမၼ်းဢေႇလူင် ၼၼ်ႉၶႃႈယဝ်ႉ။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်ဢၵုသူဝ်ႇဢပျၢတ်ႈၸႃႉၸိူဝ်းၼႆႉ ၼင်ႇႁိုဝ်တေဢမ်ႇမႃးမီးဢႃႇၼႃႇၼိူဝ် ၼမ်ႉတွၼ်းၽွၼ်းလီၵုသူဝ်ႇပႃႇရမီႇၶွင်ႁဝ်း ပိူၼ်ႈၵေႃႈလႄႇၵၼ်လွႆးပႅတ်ႈ ၶတ်းသုၵ်ႈသီသူၺ်ႇလၢင်ႉပႅတ်ႈ ၼႂ်းဝၼ်းလိူၼ်လပ်း ၼင်ႇႁိုဝ်တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ ပၢၼ်ၵူၼ်းႁဝ်းၶႃႈၼၼ်ႉ ပိူၼ်ႈလႄႇၵၼ် လိူၼ်ႁႃႈတေလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 26 ၼႆႉယဝ်ႉ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ ဢဵၼ်ဢၼ်တီႈတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵျူဝ်ႇဢၼ်ၵျူဝ်ႇပိူဝ်ႈပႅတ်ႈၵၼ်ၵေႃႈ ယႃႇပေလႆႈၵၢတ်ႇလႆႈၵျႃႉ။ မိူၼ်ၼင်ႇပီႈၼွင်ႉမႄႈလိမ်းမႄႈတႅင်ၼႆႉ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆးၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆႇၶဵဝ်ၽႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်း ပီႈၼွင်ႉမိူင်းတေႃႉ မိူင်းထႃႈပၢင် ၵမ်ႉၵေႃႇ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇ ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမုင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇလႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်းၶႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ဢမ်ႇၼၼ် ႁွင်ႉသႅင်ႇဢိင်ႇၽိမ်ႇ ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသဵင်ႈ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉလမ်းပၢင်း ပီႈၼွင်ႉတၢင်းရယွင်း မိူင်းၵွၵ်ႇ မႄႈမၢၼ်းၼႆႉ ၸွင်ႇတႆႈလႆႈ လႆႈလီၼႃႇၶႃႈ။ မႁႃႇမႅတ်ႉတႃႇယႂ်ႇလူင်ၶႃႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈ ၼင်ႇႁိုဝ်ႁဝ်းၶႃႈ တၢင်းပဵၼ်ယူႇႁဝ်း ယူႇလီၵိၼ်မၢၼ် ၵျၢင်ႉၵမ်ၵေႃႈလီ ၼွၼ်းလပ်းၵေႃႈလီ ၵိၼ်ၵေႃႈဝၢၼ် ၼင်ႇႁိုဝ်လုၵ်ႈတီႈယူႇၼႂ်းတွင်ႉမႄႈ တေလႆႈၵိူတ်ႇဢွၵ်ႇမႃး ၵိရိယႃႇတၢင်းပဵၼ်ၵူၼ်း ၸေးၸုင်ႇၵူႈသမ်ႇၵူႈလွင်ႈ မၼ်းပဵၼ်ပုၼ်ႈၽွၼ်းလီၶႃႈ။ ပေႃႈမႄႈ ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ် တိုၵ်ႉႁဵၼ်းလိၵ်ႈႁဵၼ်းလၢႆးယူႇၼႄႇ ၸႃႉၸိူဝ်းၼႆႉ ၼႂ်းဝၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ပုၵ်ႈၸေႃႇပုမ်ႇၸႂ်ပုမ်ႇ ဢၼ်ၼႆႉၶႃႈ ၸုမ်ႇၽႂ်ၸုမ်ႇမၼ်း ဢဝ်လႅမ်ႈၸေးလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ယဝ်ႉၵေႃႈ တႃႇတီႈတေတႆႈဢဝ်ၶိုၼ်းၵေႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 27 လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ႁႃပၼ် ဢၼ်ၼႆႉၶႃႈ လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ၵေႃႈပွင်ႇဝႃႈ ႁူၵ်းပၼ်ၶိုၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတီႈတႆႈဢဝ်ၶိုၼ်းၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းၵၼ် ၼႃႈႁိူၼ်းလဵဝ်ၵၼ် တေပွင်လေႃးၵၼ် ၶႅမ်ႉလီၼႃႇ။ ၼင်ႇႁိုဝ်ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တေထုၵ်ႇမေႃပေႃးၵႂၢမ်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢမ်ႇသိူင်ႇသိမ်းၵိၼ်တေႃႇၵၼ် ၸိူင်ႉၼင်ႇႁိုဝ်ၵေႃႈယဝ်ႉ ၽႄပၼ်ၵၼ်ၵိၼ်ၵၼ်ၼုင်ႈ ၼႃႈႁိူၼ်းတႃယေး ၼႃႈၵၢၼ်သုၵ်ႉယုင်ႈယုင်ႈယၢပ်ႇ ၵႂႃႇဝၼ်းတႃႇမိူဝ်းၼႃႈ ၸေႇတၼႃႇႁႂ်ႈပီႈၼွင်ႉတႆး လႆႈယူႇၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် သႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ် ပုၵ်ႈၸေႃႇမႃးမိူဝ်ႈလႂ်ၵေႃႈ ႁႂ်ႈလႆႈၵူဝ်းၵႆႇၶွင်တႄႉတႄႉၼေႃႈ။ ဝဵင်းလမ်းပၢင်း ပုၵ်ႈၸေႃႇလႆႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီႇ ၸုမ်းႁိမ်းၵႄႈၵႃႈ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈဢေႃႈ။ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိုင်ႈၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ၵမ်းတေမႃး သိုပ်ႇၽတ်းႁေႃး မဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃးၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်း ပေႃႈထဝ်ႈတီႈယူႇတၢင်းလွႆဢၢင်ႇၶၢင် မႄႈထဝ်ႈတီႈယူႇတၢင်းမႄႈဝၢင်း တုၵ်းယွၼ်းၼမ်ႉၵႂၢမ်း ၸၢႆးသိူဝ်ၼုမ်ႇ တေဢၢၼ်းလႆႈယူႇမွၵ်ႈႁၢင်ႈလီၶႃႈ။ ၵူၼ်းႁဝ်းပေႃးမီးပၵ်းပိူင်လႄႈ ယိူင်းမၢႆပၢၼ်ပဵၼ်ၵူၼ်း တေဢမ်ႇယူႇလၢႆးၵိၼ်လူင်ၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈတေႁဵတ်းၵႂႃႇ ၵူႈမိူဝ်ႈၵူႈဝၼ်း ၶုၵ်းၶူၼ်ႉဝူၼ်ႉ တူင်ႉတူင်ႉၼိုင်ၼိုင် ယူႇတႃႇသေႇၼၼ်ႉယဝ်ႉ။ ၵွပ်ႈပိူဝ်ႈဝႃႈ မီးပၵ်းပိူင်လႄႈ ယိူင်းမၢႆ ပိူၼ်ႈႁၼ်တၢင်းဢယေးယႂ်ႇ ၶေႃႈသိၼ် သမႃႇထိ ပိင်ႇၺႃႇ ပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ။ တေလႆႈလွမ်တူၺ်း ၵူၺ်းယဝ်ႉႁိုဝ် ဝူၼ်ႉယူႇၼႂ်းၸႂ် မွၵ်ႇဢွၼ်ႇႁၢင်ႈလီ ၵႄႈယူႇၼႂ်းသူ ၸွမ်းမၼ်း တေလွတ်ႈၼိူဝ်ပုၵ်ႇမႅင်းတွမ် မၢင်ၵမ်းၶႂ်ႈၵၢႆႇပဵၼ်ၼူၵ်ႉႁၢင်ႈသႃႇ မိၼ်ၵႂႃႇထၢမ်ယွၼ်းငွၵ်းႁွမ် ၵွပ်ႈမၼ်းႁၢင်ႈလီ တေလႆႈတွၼ်ႈႁၵ်ႉၵူၺ်းယဝ်ႉ ဝူၼ်ႉယူႇၼႂ်းၸႂ် သၢဝ်ဢွၼ်ႇႁၢင်ႈလီ ႁိမ်ထုၵ်ႇၸႂ်ပီႈ တွင်းၼၢင်း တေလွတ်ႈၼိူဝ်ၵေႃႈမၵ်းမၢႆ မၢင်ၵမ်းၶႂ်ႈၵၢႆႇပဵၼ်မုၼ်ၶၢဝ်ဢွၼ်ႇ ယွၼ်ႉၵႂႃႇထုင်ႉၼႃးဢွၼ်ႇသူ ၵွပ်ႈၼၢင်းႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်လႆႈယူႇ မွၵ်ႇဢွၼ်ႇႁၢင်ႈလီ ပဵၼ်ႁိုဝ်ၵေႃႈလီ တႄႉဢၼ်ႁၵ်ႉသူ ၼွင်ႉႁၢင်ႈလီ ယၢမ်းလဵဝ် ၸၢႆးမွၵ်ႇပၼ်လွင်ႈႁၵ်ႉသူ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 ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မိူၼ်ၼင်ႇပီႈၼွင်ႉတၢင်းပႃႇလႅတ်ႇ ပွၵ်ႈတေႃႇႁူး ပေႃးၵၢင်ဝၼ်းၼႆႉ ပိူၼ်ႈဝူၼ်ႉၼင်ႇႁိုဝ်ပေႃးၸေးလေး ပိူၼ်ႈၼပ်ႉတွၵ်ႇၼင်ႇႁိုဝ်ပေႃးၸေးလေး ပေႃးပဵၼ်ပွၵ်ႈတေႃႇႁူးဝၼ်းပုတ်ႉၼေႃႈ ပေႃးၵိူတ်ႇၺႃးဝၼ်းပွၵ်ႈတေႃႇႁူးဝၼ်းပုတ်ႉ ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈပဵၼ်ပွၵ်ႈတေႃႇႁူးၵၢင်ဝၼ်း။ ၵိူတ်ႇၺႃးဝၼ်းပွၵ်ႈတေႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း။ ၵႂၢမ်းတႆးႁဝ်းၶႃႈ ပိူၼ်ႈႁွင်ႉဝႃႈ ယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ ၵဵဝ်ႇလူၺ်ႈလွင်ႈ သီႇလူတ်ႉလႃးၵႃးၶီႇ သီႇထူင်ပႅၵ်ႉတိုၵ်းပႅၵ်ႉ တီႈတေဝႆႉႁွမ်သိပ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး တေၼုင်ႈၶူဝ်းလဵင်းႁၢင်ႈၶိူင်ႈ ပွၵ်ႈတေႃႇႁူးဝၼ်းပုတ်ႉ ပေႃးၵၢင်ဝၼ်း ပိူၼ်ႈလႄႇၵၼ်ငိူင်ႉဝႄႈ သီၶွင်လႄႈ သီပိူၵ်ႇမၢၵ်ႇၸွၵ်ႇၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ လႄႇၵၼ်သုင်သွင်ၸႂ် သီသွမ်ႇထဝ်ႈသွမ်ႇၼုမ်ႇ သီၶမ်း သီၵမ်ႇထဝ်ႈ သီၼမ်ႉထၢၼ်ၼမ်ႉသၵျႃး သုၼ်လၢပ်ႈ ၸုၵ်ႈလၢပ်ႈ ငိုၼ်းၶမ်း တေၼမ်လိူင်ႇၸွမ်းမႃး တေႁွမ်သိမ်းၼမ်လိူင်ႇလႆႈ လႄႇၵၼ်သုင်သွင်ၸႂ် သီမူၼ်ႈထဝ်ႈမူၼ်ႈၼုမ်ႇ သီၵမ်ႇထဝ်ႈ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ် သီၶၢဝ် သီလမ် သီၶဵဝ် သီလိူင်ၼုမ်ႇ ဢၼ်ၼႆႉ ပွၵ်ႈတေႃႇႁူးၵၢင်ဝၼ်း။ ပွၵ်ႈတေႃႇႁူးၵၢင်ဝၼ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ၶိုၼ်း ၼႂ်းဝၼ်းယႃႇႁူႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉၼၼ်ႉ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၽႄပဵၼ်သွင်ၽၢၵ်ႇ ၽၢၵ်ႇၵၢင်ၼႂ်လႄႈၵၢင်ၶမ်ႈ။ လွင်ႈသီ ပိူၼ်ႈလႄႇၵၼ်ငိူင်ႉဝႄႈ သီပိူၵ်ႇမၢၵ်ႇၸွၵ်ႇလႄႈသီၶမ်း ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်ႇသွင်ႇၸႂ်ႉ သီလႅင် သီၼမ်ႉထၢၼ်ႇ ၼမ်ႉသၵျႃး သုၼ်ႇလၢပ်ႈ ၸုၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေႁွမ်သိမ်းၼင်လိူင်ႇ ၼမ်လိူင်ႇလႆႈ တေၼမ်လိူင်ႇၸွမ်းမႃး လႄႇၵၼ်သုင်ႇသွင်ႇၸႂ်ႉ သီလမ် သီမုၼ်ႇထဝ်ႈမုၼ်ႇၼုမ်ႇ သီၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်ႇသွင်ႇၸႂ်ႉ သီၶွင်ႇ သီၵမ်ႇထဝ်ႈ သွမ်ႇထဝ်ႈသွမ်ႇၼုမ်ႇ ပေႃးပဵၼ်ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး ပွၵ်ႈတေႃႇႁူးၵၢင်ၶိုၼ်းယႃႇႁူး ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်ႇထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႈတေႃႇႁူးၵၢင်ဝၼ်း ပွၵ်ႈတေႃႇႁူးလႄႈပွၵ်ႈတေႃႇႁူး ပုတ်ႉလႄႈပုတ်ႉ ၶိုၼ်းပဵၼ်ယၢၼ်သူႇၵၼ်ၶႃႈ ၵၢင်ဝၼ်းလႄႈၵၢင်ၶိုၼ်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇလႆႈ ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ယူႇတၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႉလမ် ပႃႇၵေႃႉတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇသၢမ် ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉၼေႃႈ။ ပေႃးၵႂႃႇၺႃးၼႃႈသိမ်ႇယဝ်ႉၵေႃႈ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်းၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ တေသိုဝ်ႉလူတ်ႉလႃးၵႃးၶီႇလိူၼ်လွင်ႈလႄႈ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 25 ၼႂ်းဝၼ်းၽိတ်ႉၼၼ်ႉ ၶႅမ်ႉလီၼႃႇ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇတီႈတေသိုဝ်ႉသႅင်သိုဝ်ႉၶမ်း တႃႇတီႈတေလူင်းၼႃႈၵၢၼ်မႂ်ႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶၢႆႉတီႈယူႇတီႈၵိၼ်ၼၼ်ႉၵေႃႈ မီးမိူဝ်ႈၼႆႉၼေႃႈ။ ပွၵ်ႈတႃႇႁူး ဝၼ်းပုတ်ႉတီႈ 23 လိူၼ် 5 လွင်ႈ 11 ၶမ်ႈ ယဝ်ႉၵေႃႈ တေလႆႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 27 လိူၼ် 6 မႂ်ႇ ၶိုၼ်း 1 ၶမ်ႈၼၼ်ႉၶႃႈ။ လွင်ႈၶၢႆႉတီႈယူႇတီႈၵိၼ် ၸမ်ၸမ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ်ႇ လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵွႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၵၸၢၼ်း ပူင်ၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူး ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈတႅင် ပီႈၼွင်ႉမႄႈလိမ်း ပူႇၸေႃႇၵူဝ်းၵွႆႇလႆႈ တီႈမႄႈတႅင်ၶႃႈ ၽၢႆႇတူၵ်းၵၢတ်ႇမႄႈမႃးလႆး ၸိုဝ်ႈဝႃႈ သႅင်ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇလႆႈတီႈၼၼ်ႈ။ မိူၼ်ၼင်ႇမႄႈထဝ်ႈတီႈယူႇတၢင်းမႄႈတႅင်ၼေႃႈ မႄႈပႃႈတီႈယူႇတၢင်းသႃလပီး မႄႈထဝ်ႈတီႈယူႇတၢင်းသၼ်ၵမ်ပႅင်း ဢလူဝ်း လုၵ်ႈလၢင်းလုၵ်ႈလၢၼ် တွႆႇသၢႆမၢႆၽူင်းပၼ် မေႃၼဵၵ်းပေႃးၸေးလေး ၵမ်းဝၼ်းတၢင်း တုၵ်းယွၼ်းမိူဝ်းႁိူၼ်းယူႇတိၵ်းတိၵ်း ဢမ်ႇၶႂ်ႈယူႇမိူင်းထႆးၼၼ်ႉၼေႃႈ။ ၵွပ်ႈပိူဝ်ႈဝႃႈ ယူႇမိူင်းတႆး မွင်တီႈမွင်တၢင်း ပိူၼ်ႈလုၵ်ႉၵၢင်ၼႂ်မႃးယဝ်ႉ ပိူၼ်ႈၵေႃႈၵႂႃႇႁဵတ်းႁႆႈႁဵတ်းၼႃး ၵႂႃႇႁဵတ်းၵၢၼ်ၵၼ် မႃးယူႇမိူင်းထႆး တေၵႂႃႇႁဵတ်းၵၢၼ်ဢၼ်ၼၼ်ႉဢၼ်ၼႆႉၵေႃႈဢမ်ႇလႆႈ လုၵ်ႈလၢင်းလုၵ်ႈလၢၼ်ၵေႃႈဢမ်ႇပၼ်ၵႂႃႇႁဵတ်းၵၢၼ်ၼၼ်ႉၼေႃႈ။ ႁဵတ်းၵႂႃႇႁဵတ်းမႃး ၶီၶီငဝ်ငဝ် မိူဝ်ႈလဵဝ်ဢမ်ႇၶႂ်ႈမိူဝ်းဝႃႈ ၽုၺ်ႇလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးပၼ်ထွမ်ႇယိၼ်းၵူႈမိူဝ်ႈၵူႈဝၼ်း ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ဢေႃႇၸႃႇဢႃႇႁႃႇရတၢင်းႁူ ဢေႃႇၸႃႇဢႃႇႁႃႇရတၢင်းတႃ မၵ်ႉႁူဝ်ၸႂ်ပၢၼ်ပဵၼ်ၵူၼ်းၼၼ်ႉၼႃႇ ႁႂ်ႈလႆႈမၼ်းလႆႈၵီႈယူႇတႃႇသေႇ ပၢႆဢမ်ႇပေႃးတုၵ်းယွၼ်းၼမ်ႉၵႂၢမ်းၼၢင်းၶမ်းၼုမ်ႇၶႃႈ။ ၼွင်ႉပႂ်ႉထႃႈယူႇဝႃႈ ပဵၼ်ၼင်ႇႁိုဝ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်သေၵမ်းၶႃႈ။ ယူႇၵႆၸၢႆးၵေႃႈဢမ်ႇလိုမ်း ႁူဝ်ၸႂ်ၼွင်ႉမူၼ်ႈထိုင်ၸႂ် မိူဝ်ႈသူႁဝ်းလႆႈႁၵ်ႉၵၼ်မႃးယၢမ်းၼၼ်ႉ ၸွင်ႇသူ ၸူမ်းတႄႉတႄႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မႄႈပႃႈ ပေႃႈလုင်း ပေႃႈထဝ်ႈ မႄႈထဝ်ႈ ပေႃႈမႄႈၸဝ်ႈ ၵျေးၸူးပိူၼ်ႈ မေႃၶဝ်ႈၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉၼႆႉၵေႃႈ ယႃႇပေလိုမ်းၶႃႈ။ လုၵ်ႈလၢၼ်ၶဝ် ပၼ်ၼဵၵ်းတိတ်းတၢမ်းဝႆႉပၼ် ၼင်ႇႁိုဝ် မႄႈပႃႈ ပေႃႈလုင်း ပေႃႈႁဝ်း မႄႈႁဝ်း ပေႃႈထဝ်ႈ မႄႈထဝ်ႈ ပိူၼ်ႈတေလႆႈထွမ်ႇယိၼ်းၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇပူႇၸေႃႇၵၼ် တီႈၵျွင်းဝတ်ႉၽြႃးသိင် မိူဝ်ႈၽုၵ်ႈ ၸွင်ႇၽုၺ်ႇၽုၺ်ႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၼႆႉၶႃႈ။ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းမိူင်းတႆးၼေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ဢေႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈဢေႃႈ။ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလီႇ ၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ၸိူဝ်းၸႃႉဢဵတ်းဢၢၼ်း တီႈတေၵႂႃႇပူႇၸေႃႇမႃးဝႆႉ ၵူဝ်းၵႆႇတႆး တႆး 8 လိူၼ် 5 လပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 26 တႆးဢဝ်တၼင်းၼူၺ်ႇ ဝၼ်းတိတ်ႉ တီႈ 27 လိူၼ် 6 မႂ်ႇၶိုၼ်ႈ 1 ၶမ်ႈၼႆၵေႃႈ မိူဝ်ႈၽုၵ်ႈၵႂႃႇပူႇၸေႃႇမႃးဝႆႉယဝ်ႉ ဢမ်ႇပႆႇလီတေၽႆးၸပ်းတဵၼ်းတႆး ၵွပ်ႈပိူဝ်ႈဝႃႈ မိူဝ်ႈၽုၵ်ႈၼၼ်ႉ ပဵၼ်ၵျႃႇသပတေး ဝၼ်းၽတ်း တီႈ 24 ၼႂ်းလိူၼ်ႁူဝ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 5 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇၵႆႉၼႃႇ ယူႇမိူင်းဢိၼ်ႇတလီယ မိူင်းၵလႃး ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈ ၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလီယ ၵူၺ်းၼႃႇဝႃႈ ပေႃးလႆႈမႃးလႄႇထိုင်ဝဵင်းၵဵင်းမႆႇ လႆႈမႃးထၢင်ႇသဝ်းယူႇဝဵင်းၵဵင်းမႆႇ တီႈၵူမ်ႈၵွမ်ႈၼွမ်းဝႆႈၵေႃႈ တီႈၵျွင်းၸေႇတီႇၸဵတ်းယွတ်ႈ တီႈမီးငဝ်းမႆႉၺွင်ႇ တီႈမီးၸေႇတီႇၵွင်းမူးၼၼ်ႉၼေႃႈ။ ၵျွင်းၸဵတ်းယွတ်ႈ ဝဵင်းၵဵင်းမႆႇ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႈၶႃႈ။ လိူၼ် 5 ပဵၼ်လိူၼ်ၵိၵ်ႈ ပေႃးလပ်းတေလပ်းၵူပ်ႉ လပ်းႁူပ်ႉထူပ်းၺႃး လိူၼ် 5 လွင်ႈ 14 ၶမ်ႈ ၸၼေႇ ဝၼ်းသဝ် တီႈ 26 လိူၼ် 5 ပွင်ႇဝႃႈပဵၼ်လိူၼ်မႃႉ ၶၢမ်ႇၵူၼ်းလုၵ်ႈ ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်း ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းၺႃး ၵျႃႇသပတေးလႄႈ ၸၼေႇ ၽတ်းလႄႈသဝ် သဝ်လႄႈၽတ်း ပေႃးပဵၼ်လိူၼ် 5 တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈသတ်း ဢမ်ႇဝႃႈသတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတေၸႃႉသိုဝ်ႉမႃးလဵင်ႉမဝ်ႇၵႃး။ ၽီၵိၼ်ၵႂၢႆး ထႅင်ႈၵႂၢႆး သမ်ႉၶႅၼ်းၼႃႇ ဢမ်ႇလီသိုဝ်ႉမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ဢမ်ႇမီးဢမျၢတ်ႈၼမ်ႉတွၼ်းၼေႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈပႆႇလီ ၵူႈသမ်ႇၵူႈလွင်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ႁူပ်ႉထူပ်းၺႃး ၵျႃႇသပတေး ဝၼ်းၽတ်း တီႈ 24 လိူၼ် 5 လွင်ႈ 12 ၶမ်ႈ ပဵၼ်ဝၼ်းတူၵ်းလိုၼ်းပႃး ဢမ်ႇလီဢွၵ်ႇတႃႇပႆတၢင်းၵႆ တၢင်းၼမ်ႉတၢင်းႁိူဝ်းပႃး တေလႆႈလူႉသုမ်းၼေႃႈ။ မိူဝ်ႈၽုၵ်ႈၼႆႉ ငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢရုပ်ႈပထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇ မိူဝ်ႈလႆႈၽိတ်ႈပၢင်း ပူႇၸေႃႇတႄႇၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈ လႆႈသူးတွင်းထိုင် ဢထိထၢၼ်ႇ ပဵၼ်ဝႃႇၸႃႇလီ ဝႃႇၸႃႇမျၢတ်ႈ ၶႅၼ်းတေႃႈ ယႃႇပေလႆႈမီး လွင်ႈတီႈဢမ်ႇလီ ၵူႈသမ်ႇၵူႈလွင်ႈ မႃးသၢၼ်ၶတ်း တၢင်းလီတၢင်းမျၢတ်ႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ လႆႈလီလႆႈမျၢတ်ႈ လႆႈတူဝ်ႈလႆႈတွၼ်း ပုၼ်ႈၽွၼ်းသႅင်ၾႆး တႄႇၼင်ႇၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် မိူၼ်ၼင်ႇၵူႈပွၵ်ႈပွၵ်ႈ ႁႂ်ႈပီႈၼွင်ႉတႆး လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းဢၢင်ႈဢၢၼ်းယိူင်းမၢႆ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးလႆႈပဵၼ် ပေႃႈၶမ်းမႄႈၶမ်း ပေႃႈသၢင်ႇမႄႈၸၢင်ႇ လူင်ဢလၢင်းလႂ်ၵေႃႈ ၶႅၼ်းတေႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း လႆႈဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မျႃႉထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။